မႂ်ႇသုင် ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၸုမ်းသုၼ်ၵၢင်မႄးလီ ၼႂ်းၸိူဝ်ႉၸၢတ်ႈလႄႈ လွင်ႈငမ်းယဵၼ် NRPC တင်း RCSS/SSA ႁူပ်ႉထူပ်းၵၼ်ၼွၵ်ႈလႅၵ်ႈ တီႈၵဵင်းမႂ်ႇ ၸိုင်ႈထႆး မိူဝ်ႈဝၼ်းထီႉ 20 လိူၼ်ဢေႃးၵၢတ်ႉၼႆႉ။ ဝၢႆးသေပၢင်ဢုပ်ႇဢူဝ်းယဝ်ႉ ဢူးသေႃးထေး ဢၼ်ပဵၼ်တူဝ်တႅၼ်းၾၢႆႇ NRPC လႆႈသပ်းလႅင်းၼႄၽူႈသိုဝ်ႇၶၢဝ်ႇဝႃႈ တႄႇမိူဝ်ႈဢေႃးၵၢတ်ႉ 15 မႃး ၸုမ်းဢူၺ်းလီသၢမ်ၸုမ်း ႁူမ်ႈၵၼ်လေႃႇတိုၵ်းထၢၼ်လူင်ပွင်ၸိုင်ႈ တပ်ႉသိုၵ်းလူင်ပွင်ၸိုင်ႈ တီႈၼွင်ၶဵဝ် ၸၼ်ႉၸွမ်ပၢင်ႇဢူး ႁူမ်ႈၵၼ်ႁႃႈတီႈ ၼႆႉပဵၼ်ၵၢၼ်ၵေႃႇၵၢၼ်ႁၢႆႉ တုမ်ႉတိူဝ်ႉပႃး ၶၵ်ႉၵၢၼ်လွင်ႈငမ်းယဵၼ် ယဝ်ႉၵေႃႈ ယူႇတီႈလူင်ပွင်ၸိုင်ႈၵေႃႈ ဢမ်ႇၸၢင်ႈၵႄႈလိတ်ႈပၼ်ႁႃၼႆႉ ၼႆၶႃႈဢေႃႈ။ ပထမအချက်အနေနဲ့ ဒီမြောက်ပိုင်းသုံးဖွဲ့ပေါ့နော်၊ AA၊ TNLA၊ MNDAA ဢေႃႈၶႃႈ ပေႃးတေတူၺ်း တႄႇမိူဝ်ႈဝၼ်းထီႉ 15 ၼၼ်ႉ ၸုမ်းဢူၺ်းလီသၢမ်ၸုမ်း ၶဝ်ယိုဝ်းၼႆႉၵေႃႈ ဢဝ်မႃးတူၺ်းၼႆ ၼိုင်ႈၵေႃႈ ပဵၼ်လွင်ႈၵေႃႇၵၢၼ်ႁၢႆႉၶႃႈဢေႃႈ။ သွင်ၵေႃႈ တုမ်ႉတိူဝ်ႉလွင်ႈငမ်းယဵၼ် ဢၼ်ႁဝ်းၶႃႈႁဵတ်းသၢင်ႈယူႇၼႆႉ။ သၢမ်ၵေႃႈ ယူႇတီႈလူင်ပွင်ၸိုင်ႈၵေႃႈ ဢမ်ႇၸၢင်ႈၵႄႈပၼ်ႁႃလႆႈၼႆ ႁဝ်းၶႃႈၼင်ႇၸိူင်ႉၼႆၶႃႈဢေႃႈ။ ၾၢႆႇၼိုင်ႈၵေႃႈ တိုၵ်ႉဢုပ်ႇဢူဝ်းၵၢင်မိူင်း ထႅင်ႈၾၢႆႇသမ်ႉ ပဵၼ်ပၢင်တိုၵ်းယူႇၼႆၼႆ ႁဝ်းၶႃႈ တေလႆႈထတ်းသၢင်ၶိုၼ်း တင်းသွင်ၾၢႆႇယဝ်ႉ ၶႃႈ ထိုင်ၸိူင်ႉၼႆၶႃႈဢေႃႈ။ အဲ့တော့ တစ်ဖက်မှာ ကျွန်တော်တို့ နိုင်ငံရေးအရ ဆွေးနွေးနေတယ်၊ တစ်ဖက်မှာ တိုက်ပွဲတွေက ဖြစ်နေတယ်ဆိုတာက နှစ်ဖက်လုံးပေါ့နော်၊ ကျွန်တော်တို့ ပြန်သုံးသပ်ဖို့ လိုတယ်။ ပိူင်လူင်ၵေႃႈ မိူဝ်ႈပႆႇၵႂႃႇၶၵ်ႉၵၢၼ်လွင်ႈငမ်းယဵၼ်ၼႆႉ ထုၵ်ႇလီၵိုတ်းပၢင်တိုၵ်းဢွၼ်တၢင်း။ ယူႇတီႈၾၢႆႇလူင်ပွင်ၸိုင်ႈၵေႃႈ ပေႃးပၢင်တိုၵ်းၵိုတ်းယဝ်ႉ ၸင်ႇတေသိုပ်ႇဢုပ်ႇဢူဝ်း လွင်ႈၵၢၼ်မိူင်းၵႂႃႇၼႆၶႃႈဢေႃႈ။ ဢၼ်ဝႃႈ ယွၼ်ႉပၢင်တိုၵ်း ပွတ်းႁွင်ႇၼၼ်ႉၼႃႇ ၸွင်ႇတေၸၢင်ႈမႃးတုမ်ႉတိူဝ်ႉ ဢၼ်ၼၼ်ႉတႄႉ ႁဝ်းၶႃႈ ပႂ်ႉတူၺ်းငဝ်းလၢႆး မႅၼ်ႈၸၢင်ႈဝႃႈ ထႃႈထၢင်ႇတႄႉ မၼ်းတေလႆႈပႂ်ႉတူၺ်းဢိတ်းၼိုင်ႈဢႃႈ။ ယုမ်ႇယမ်ဝႃႈ မၼ်းၵေႃႈတေဢမ်ႇယိုတ်ႈယၢဝ်းၶၢဝ်းႁိုင် ၵႂႃႇထႅင်ႈ 7-8 လိူၼ်ၵေႃႈၶႃႈ။ ၶႃႈတူၺ်းၼႂ်းပၢင်တိုၵ်းဢၼ်ၼႆႉၼႃႇ မၼ်းတေ ပေႃးပၢင်တိုၵ်းလူင်ၸိူင်ႉၼႆ မၼ်းတေၸၢင်ႈပဵၼ် တေပွတ်းဢိတ်းၼိုင်ႈၵႃႈၶႃႈ ထၢင်ႇၼၼ်ႉလႄႈ။ ဢၼ်ႁူဝ်ပီ ႁူဝ်လိူၼ်ႁူဝ်ပီယၢဝ်းၼႆႉ မၼ်းတေဢမ်ႇၸၢင်ႈပဵၼ်လႆႈၶႃႈၵႃႈ။ ၵွပ်ႈၼၼ်လႄႈ ယုမ်ႇယမ်ဝႃႈ ႁဝ်းတေလႆႈပႂ်ႉတူၺ်း ၶၢဝ်းယၢမ်းၼႆႉဢိတ်းၶႃႈဢေႃႈ။ ၼႆႉမၼ်းပဵၼ်ၸၢင်ႈလၢမ်းလႆႈ ၵူၺ်းၵႃႈ ယုမ်ႇယမ်ဝႃႈ မၼ်းတေၸဵဝ်းၵိုတ်းယူႇၼၼ်ႉ တေၸၢင်ႈၸဵဝ်းၵႄႈၶႆလႆႈယူႇၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈႁဝ်းၵေႃႈႁူႉၵၼ်ၼေႃႈ ပေႃးပၢင်တိုၵ်းၼႆႉၵေႃႈ ၼေႃႈ တုမ်ႉတိူဝ်ႉမၼ်းပဵၼ် ပေႃႈမႄႈပီႈၼွင်ႉၵူၼ်းမိူင်းၵၼ်လူး။ ၶဝ်ၵေႃႈဝႃႈ ႁဵတ်းတႃႇပေႃႈမႄႈပီႈၼွင်ႉၵူၼ်းမိူင်းလူး ႁိုဝ်ၵေႃႈတေတူၺ်းတေႃႇ ၼႃႈပေႃႈမႄႈပီႈၼွင်ႉၵူၼ်းမိူင်း ၸိူဝ်းၶၢမ်ႇၸၢၵ်ႈ ပၢင်သိုၵ်းၼႆႉ ၽၢႆႇတၢင်းၼၼ်ႉ တေၸႂ်ႉလႆႈဢုပ်ႇဢူဝ်း ၵႄႈၶႆလႄႈ ၸဵဝ်းၵိုတ်းယူႇဝႆႉၼႆ ယုမ်ႇယမ်ၸိူင်ႉၼၼ်ၶႃႈ တွၼ်ႈၼႆႉတႄႉၶႃႈ။ ၼႂ်းပၢင်ႁူပ်ႉထူပ်းၼႆႉ ပိူင်လူင်ၵေႃႈလႆႈဢုပ်ႇၵႂႃႇ လွင်ႈၶၵ်ႉၵၢၼ်လွင်ႈငမ်းယဵၼ် ဢၼ်ၵိုတ်းဝႆႉယူႇၸမ်ပီ ႁႂ်ႈသိုပ်ႇၵႂႃႇလႆႈ။ ၶိုၼ်းထတ်းသၢင်ၶိုၼ်း ၼႃႈၵၢၼ်ၵူႈၾၢႆႇၾၢႆႇ ႁႂ်ႈလီလိူဝ်ၵဝ်ႇလႄႈ ပၢင်ၵုမ်လူင် ပီႁူဝ် 121 ပၢင်လူင် တွၼ်ႈတႃႇတေဢွၵ်ႇၽွၼ်းလီမႃး ၸဵမ်ၸိူဝ်းၼႆႉ။ မိူဝ်ႈဝၼ်းထီႉ 21 ၼႆႉၵေႃႈ လႆႈၸတ်းႁဵတ်းပၢင်ၵုမ် ၽူႈၼမ်းၸိၵ်းၸွမ်ၸၢဝ်းၶိူဝ်း ၸိူဝ်းယိပ်းၵွင်ႈၵၢင်ႇ ဢၼ်လူင်းလၢႆးမိုဝ်းလွင်ႈငမ်းယဵၼ် ပတ်းပိုၼ်ႉတူဝ်ႈမိူင်း NCA EAO ထႅင်ႈၼႆၶႃႈဢေႃႈ။ မႂ်ႇသုင်ၶႃႈ။